မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၸၢႆးၵွၼ်း တၢင်ႇၵူၼ်းဢမ်ႇမီးဝတ်းဝႆႉလႄႈ ထုၵ်ႇၺႃးတီႉၺွပ်းၵုမ်းတူဝ် မိူဝ်ႈဝၼ်းထီႉ 19 လိူၼ်ထူၼ်ႈ 2 ပီ 2026 ၼႆႉ ၽူႈမီးပုၼ်ႈၽွၼ်း ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း တီႈၵဵင်းႁၢႆး လႆႈတီႉၺွပ်းၵုမ်းတူဝ် ၸၢႆးၵွၼ်း ဢႃႇယုလႆႈ 25 ပီ ပဵၼ်ၵူၼ်းယိပ်းဝႆႉၽိုၼ်းထီႉသုင်ၼႆၶႃႈ။ ဝၢႆးလင်သေ မၼ်းၸၢႆးၼႆႉ တၢင်ႇၵူၼ်းမိူင်းႁူမ်ႈတုမ် ပႅတ်ႇၵေႃႉ ပဵၼ်ၽူႈၸၢႆးႁူၵ်းၵေႃႉ ၽူႈယိင်းသွင်ၵေႃႉ ၸိူဝ်းၶဝ်ၼၼ်ႉ ဢမ်ႇမီးဝတ်းဝႆႉသင်ၼႆၶႃႈဢေႃႈ။ ၼႆႉၵေႃႈ ၺႃးတီႉၺွပ်းၵုမ်းတူဝ် ၽွင်းမိူဝ်ႈႁေႃႈလူတ်ႉၵႃး ၼိူဝ်သဵၼ်ႈတၢင်းၽႁုၼ်ယူဝ်းထိၼ်း ပိုၼ်ႉတီႈဢိူင်ႇဝဵင်းၽၢင်ၶမ်း ၸႄႈဝဵင်းမႄႈသၢႆ ၸႄႈတွၼ်ႈၵဵင်းႁၢႆး လႆႈတွင်ႈလႆႈထၢမ်သေ ၸၢႆးၵွၼ်းယွမ်းႁပ်ႉဝႃႈ ပိူၼ်ႈၸၢင်ႈႁႂ်ႈၵႂႃႇႁပ်ႉ ဢၼ်ၵူၼ်းမိူင်းႁူမ်ႈတုမ်ၼႆႉ တီႈႁိမ်းၶူဝ်မိုတ်ႈၵိုဝ်းလႅၼ်လိၼ် ပိူဝ်ႈတႃႇၵႂႃႇသူင်ႇတီႈၸႄႈဝဵင်းမိူင်း ၸႄႈတွၼ်ႈၵဵင်းႁၢႆး လႆႈႁပ်ႉၵႃႈၸၢင်ႈ ၼိုင်ႈၵေႃႉလႂ်ၼႆႉ 50 ဝၢတ်ႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ဢဝ်တၢင်းၽိတ်းမၼ်းၸၢႆး ဝႃႈလူၺ်ႈလွင်ႈ ဢမ်ႇမီးဝႆႉၶႂၢင်ႉၼႃႇၼေႃႈ။ တွၼ်ႈတႃႇၵူၼ်းပႅတ်ႇၵေႃႉၼၼ်ႉတႄႉၵေႃႈၼႆ တေယၢမ်ႈဢဝ်တူဝ်သူင်ႇပွၵ်ႈၶိုၼ်းမိူင်းၵႂႃႇ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထွင်ႈထိၼ်ႇၼိဝ်း တၢင်ႇဝႆႉ ဝႃႈၼင်ႇၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ လႆႈၵႃႈၸၢင်ႈ 50 ဝၢတ်ႇၼႆၶႃႈဝႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်တႄႉၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ်ၵႂႃႇယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။